မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 28 လိူၼ်ထူၼ်ႈ 2 ပီ 2024 ၼႆႉၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈ လုၵ်ႈၸၢႆးၶႃႈၼေႃႈ မဝ်းႁႅဝ်ၵေႃႈ ၽဝ်ပေႃႈတူဝ်ၸဝ်ႈၵဝ်ႇၼႆႉၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2024 မိူဝ်ႈဝႃးၼႆႉၵူၺ်းၼႆႉၶႃႈ ယူႇတီႈၽူႈယႂ်ႇၵူၼ်းလူင်ဝၢၼ်ႈ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ လႆႈမီးပိူင်ပဵၼ်လုၵ်ႈၸၢႆးၽဝ်လိပ်းပေႃႈတူဝ်ၸဝ်ႈၵဝ်ႇၼႆႉၶႃႈဢေႃႈ။ ႁဵတ်းၼၼ်ႁႅဝ်လႄႈ တၢင်းၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၽၢႆႇၶႃႈၼေႃႈ ၵေႃႈလႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းၼႆႉၶႃႈဢေႃႈ။ တီႈပဵၼ်ၼၼ်ႉတႄႉၵေႃႈ ပဵၼ်ႁိူၼ်းၼၼ်ႉၼႃႇၼေႃႈ ပဵၼ်ႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈ ဝၢၼ်ႈၼႃးထၢၼ်း ဢိူင်ႇၼႃးၼႂ်း ၸႄႈတွၼ်ႈသၵူၼ်ၼၶွၼ်းၼႆႉၶႃႈ။ ၽိူဝ်ႇဝႃႈၵႂႃႇယဝ်ႉၼႆၼေႃႈ ၵေႃႈလႆႈၵႂႃႇႁူပ်ႉထူပ်းႁၼ် ၼၢႆးၵရဵင်းၵရၢႆး ဢႃႇယုလႆႈ 51 ပီၶႃႈ ပဵၼ်ပေႃႈၶဝ်ၼၼ်ႉၶႃႈၼႃႇၼေႃႈ ၼွၼ်းယူႇႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ ထုၵ်ႇၺႃးၾႆးၽဝ်ၸွမ်းၼိူဝ်ႉၸွမ်းတူဝ်ႁဵတ်းၼႆ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈဢေႃႈ။ မၢတ်ႇၸဵပ်းႁႅင်းၼႃႇ ႁဵတ်းၼႆၼႃႇ။ တၢင်းၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁိမ်ၼႅတ်ႈဢဝ်တူဝ်ၵူၼ်းၵေႃႉမၢတ်ႇၸဵပ်းၼႆႉ သူင်ႇၵႂႃႇတီႈႁူင်းယႃၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈထၢမ်ၼၢင်းဝၢၼ်ယဵၼ်းၼႆဝႃႈၼႃႇ ၽူႈၸွႆႈၽူႈယႂ်ႇၵူၼ်းလူင်ဝၢၼ်ႈၶႃႈၼေႃႈ ၵေႃႈလၢတ်ႈဝႃႈ ၼၢႆးၵရဵင်းၵရၢႆးၼႆႉ ၺႃးၽေးၵိုင်ႉၵၢင်ႉၼေႃႈ ႁေႃႈလူတ်ႉထႆၼႆၶႃႈၼႃႇ မိူၼ်ၸိူင်ႉဝႃႈပဵၼ်ၶႂၢမ်းႁဵတ်းၼႆႁႅဝ်ၵေႃႈ တုမ်ႉတိူဝ်ႉဢွၵ်းဢေႃႁဵတ်းၼႆၼႃႇၼေႃႈ ထိုင်တီႈႁဵတ်းႁႂ်ႈ မၼ်းၸၢႆးၼႆႉ ပဵၼ်တုၵ်ႉၶိတၵႂႃႇႁဵတ်းၼႆ လႆႈၼွၼ်းၼိူဝ်ၵူႇၸိူင်ႉၼႆမႃး ၶၢဝ်းတၢင်းၵေႃႈႁိုင် 20 ပီ ၸိူင်ႉၼႆယဝ်ႉႁဵတ်းၼႆၼေႃႈ ၸမ် 20 ပီ ၸိူင်ႉၼႆယဝ်ႉႁဵတ်းၼႆၶႃႈၼႃႇ။ မိူဝ်ႈၽွင်းၼၼ်ႉၵေႃႈ မီးၵေႃႉပဵၼ်လုၵ်ႈ ၸိုဝ်ႈႁွင်ႉဝႃႈ ၼၢႆးဢိတ်းၼႆႉၶႃႈၼႃႇ ဢႃႇယုမွၵ်ႈ 29 ပီ ပဵၼ်ၵူၼ်းလုမ်းလႃးၼႃႇၼေႃႈ ပဵၼ်လုၵ်ႈၸၢႆးၼႆႉၼေႃႈ လုမ်းလႃးမႃး ၶၢဝ်းတၢင်းၵေႃႈႁိမ်းၸမ် 20 ပီ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 2 ပီ 2024 ၼၼ်ႉ ၶၢဝ်းယၢမ်းမွၵ်ႈ 10 မူင်းၸိူင်ႉၼႆၶႃႈၼေႃႈ ဢၼ်ပဵၼ်ၼၢႆးသူမ်ၽွၼ်း ၵေႃႉပဵၼ်လုၵ်ႈၸၢႆးၼႆႉၶႃႈၼႃႇ ၵေႃႈၵႂႃႇႁဵတ်းၵုသူဝ်ႇတၢင်းလီ ၼၼ်ႉၼႃႇၼေႃႈ ၵႂႃႇႁဵတ်းၵုသူဝ်ႇတၢင်းလီသေၵေႃႈ ပွၵ်ႈမႃး ပေႃးယဝ်ႉၵေႃႈ ၵိၼ်လဝ်ႈႁေ မဝ်းႁေၵေႃႈ ပွၵ်ႈမႃးႁဵတ်းၼၼ်။ မိူဝ်ႈၽွင်းၼၼ်ႉၼၼ်ႉ မီးၶႃသွင်ၵေႃႉပေႃႈလုၵ်ႈ ယူႇၸွမ်းၵၼ်ၼႆၶႃႈၼေႃႈ။ မၼ်းၸၢႆးၵေႃႈ ၸင်ႇၵႂႃႇဢဝ်ၾႆးၼႆႉၶႃႈၼႃႇ မႃးၸုတ်ႇၽဝ်ၵေႃႉပဵၼ်ပေႃႈ ႁဵတ်းၼႆဢေႃႈ။ ထိုင်တီႈၵေႃႉပဵၼ်ပေႃႈၼႆႉ မၢတ်ႇၸဵပ်းႁၢဝ်ႈႁႅင်းႁဵတ်းၼႆၼႃႇ။ ၵမ်းၼႆႉၵေႃႈ မီးၵူၼ်းဝၢၼ်ႈၶဝ်မႃးႁၼ်ႁႅဝ်ၵေႃႈ လႆႈၸွႆႈထႅမ် ယဝ်ႉၵေႃႈ တိူင်ႇလၢတ်ႈတီႈ ၽူႈယႂ်ႇၵူၼ်းလူင်ဝၢၼ်ႈ မႃးၵူတ်ႇထတ်းလွင်ႈတၢင်းပိူင်ပဵၼ်ၼႆႉၼႆၶႃႈ။ ၵမ်းၼႆႉ ၽိူဝ်ႇဝႃႈမၼ်းႁဵတ်းတီႈပေႃႈမၼ်းယဝ်ႉ ဢမ်ႇၸႂ်ႈၶႃႈ ၵေႃႉပဵၼ်လုၵ်ႈၸၢႆးၼၼ်ႉၵေႃႈ ဢမ်ႇလႆႈပၢႆႈၵႂႃႇလႂ်ၶႃႈၼႃႇ။ ၵေႃႈပၢႆႈႁႂ်ႈၽူႈယႂ်ႇၵူၼ်းလူင်လႄႈ ၸဝ်ႈၼႃႈတီႈၶဝ်မႃးယူႇႁဵတ်းၼႆၼႃႇၼေႃႈ။ ၽိူဝ်ႇဝႃႈမႃးယဝ်ႉၼႆၵေႃႈ မၼ်းၸၢႆးၼႆႉတႄႉၵေႃႈ မိူၼ်ၸိူင်ႉၵူၼ်းမဝ်း ၵူၼ်းမဝ်းလဝ်ႈႁဵတ်းၼႆဝႃႈၼႃႇ။ ၵေႃႈတီႉယွပ်းတူဝ်မၼ်းႁေ သူင်ႇၵႂႃႇတီႈႁူင်းပလိၵ်ႈၼႃးၼႆၶႃႈ။ ၵူတ်ႇထတ်းတူၺ်းဝႃႈ မၼ်းၸၢႆးၸွင်ႇၵဵဝ်ႇၶွင်ႈယႃႈမဝ်းၵမ်ဝႃႈသင်ဝႃႈၼႆၵေႃႈ ႁူပ်ႉထူပ်းႁၼ်ဝႃႈ မၼ်းမီးသၢၼ်ယႃႈမဝ်းၵမ် ၼႂ်းတူဝ်ပႃးၸွမ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၽၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ ပိူဝ်ႈတႃႇတေဢဝ်ၶင်ႁဵတ်းၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ ဢၼ်ပဵၼ်ၵေႃႉပဵၼ်ၼႃႉၶႃႈ ၵေႃႈလၢတ်ႈၼႄဝႃႈ ဢမ်ႇထၢင်ႇသေဢိတ်းၼၼ်ႉၼႃႇၼေႃႈ ဝႃႈမၼ်းၸၢႆးတေႁဵတ်းတီႈပေႃႈ ႁဵတ်းၸိူင်ႉၼႆ။ မိူဝ်ႈပူၼ်ႉမႃးၼႆႉ မၼ်းၸၢႆးၼႆႉပဵၼ်ၵူၼ်းလီၼႆၶႃႈၼႃႇ ႁဵတ်းၵၢၼ်ႁႃလဵင်ႉပေႃႈမႃး ၶၢဝ်းတၢင်းၵေႃႈၸမ် 20 ပီႁဵတ်းၼႆဢေႃႈ။ မၼ်းလုမ်းလႃးပေႃႈမၼ်းလီၼႃႇၼႆဝႃႈ ယွၼ်ႉပိူဝ်ႈဝႃႈ ပေႃႈၶဝ်ၼႆႉ ၼွၼ်းယူႇတီႈၼိူဝ်ၵူႇၵူၺ်း ယဝ်ႉၵေႃႈ မၼ်းၸၢႆးပဵၼ်ၵူၼ်းတီႈႁၵ်ႉပေႃႈတႄႉတႄႉၼႆၼေႃႈ ဢမ်ႇမီးၽႂ်လႆႈဝူၼ်ႉသေဢိတ်းဝႃႈ မၼ်းၸၢႆးၼႆႉ တေႁဵတ်းလႆႈတီႈပေႃႈၶဝ်ႁဵတ်းၸိူင်ႉၼႆၼႆၶႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈထၢမ်မၼ်းၸၢႆးၼေႃႈ မၼ်းၸၢႆးၵေႃႈလၢတ်ႈဝႃႈ မၼ်းၸၢႆးၵေႃႈလၢတ်ႈဝႃႈ တႄႉတႄႉယဝ်ႉ ဢၼ်တီႈမၼ်းႁဵတ်းၵႂႃႇၼႆႉ မၼ်းၵေႃႈဝူၼ်ႉယူႇၼၼ်ႉၼႃႇၼေႃႈ။ ယိူင်းဢၢၼ်းမၼ်းတႄႉ မၼ်းၶႂ်ႈႁႂ်ႈပေႃႈမၼ်းၼႆႉ တုၵ်ႉၶယၢပ်ႇၽိုတ်ႇၵိၼ်းၸႂ် ၸိူင်ႉၼႆသိုပ်ႇၵႂႃႇယဝ်ႉလႄႈ မၼ်းၸၢႆးၵေႃႈၸင်ႇႁဵတ်းၸိူင်ႉၼႆၼႆၼၼ်ႉၼႃႇၼေႃႈ။ မၼ်းယွမ်းႁပ်ႉဝႃႈ မၼ်းတိူဝ်ႉၸႂ် မၼ်းတုၵ်ႉၶၸႂ် တႅၼ်းပေႃႈမၼ်းၼႃႇ ၵွပ်ႈပိူဝ်ႈဝႃႈ ပေႃႈမၼ်းၼႆႉ ၼွၼ်းယူႇၼိူဝ်ၵူႇႁေ ဢမ်ႇၸၢင်ႈႁႅင်ႉ ဢမ်ႇၸၢင်ႈတူင်ႉဢၢင်ႇမႃးၵေႃႈ ၶၢဝ်းတၢင်းၸမ် 20 ပီယဝ်ႉ။ မၼ်းယိၼ်းဢဵတ်းလူၼႃႇ ၼင်ႇႁိုဝ်ပေႃႈမၼ်းတေၸဵဝ်းပူၼ်ႉဝူတ်ႈပူၼ်ႉၵၢမ်ႇ ပူၼ်ႉတၢင်းတုၵ်ႉၶလူင်ၼႆႉလႄႈ မၼ်းၸၢႆးၸင်ႇႁဵတ်းၸိူင်ႉၼႆၼႆဝႃႈ။ တၢင်းၽၢႆႇယၢတ်ႈပီႈၼွင်ႉၶဝ်တႄႉၵေႃႈ ဢမ်ႇၸႂ်ၸႃႉၸႂ်လမ်ဢီႈသင်တီႈမၼ်းၸၢႆးၶႃႈၼႃႇ။ ၵေႃႈဝူၼ်ႉဝႃႈ မၼ်းၵေႃႈတေပဵၼ်မိူၼ်ၸိူင်ႉၼင်ႇ မၼ်းၸၢႆးလၢတ်ႈၼၼ်ႉတႄႉႁိုဝ် ၵွပ်ႈပိူဝ်ႈဝႃႈ မၼ်းၸၢႆးသမ်ႉပဵၼ်ၵူၼ်းလုမ်းလႃးပေႃႈၼၼ်ႉၼႃႇၼေႃႈ ၶၢဝ်းတၢင်းၸမ် 20 ပီႁႄႉၼႆၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇ ပၵ်းပိူင်မၢႆမီႈဝၢၼ်ႈမိူင်းမီးႁႄႉၼႆဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ပဵၼ်ႁိုဝ်ၽွင်ႈၶႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈယူႇၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၼၼ်ႉၼႃႇၼေႃႈ ၵၢၼ်တီႈမိူၼ်ၸိူင်ႉဝႃႈ ၵႂႃႇလႂ်ၵေႃႈဢမ်ႇလႆႈ လုၵ်ႉၵေႃႈဢမ်ႇလႆႈ ၼင်ႈၵေႃႈဢမ်ႇလႆႈ ၼွၼ်းႁေ ယူႇၼိူဝ်ၵူႇႁေၼႆ တင်းဝၼ်းတင်းပီတင်းလိူၼ်ၼႆ မၼ်းၵေႃႈၶၢၼ်ၸႂ်တႄႉတႄႉႁေၼႆၼၼ်ႉၼႃႇ။ မၢင်ၵေႃႉၶဝ်ၵေႃႈ မႃးပၼ်တၢင်းႁၼ်ထိုင်ႁေၼႆ ဢေႃႈၶႃႈၼေႃႈ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸေးၼႃႇၼႃႇၼေႃႈ ၵေႃႈပဵၼ်လုၵ်ႈၸၢႆးတႄႉၵေႃႈ ဝူၼ်ႉဝႃႈ ဢမ်ႇၶႂ်ႈႁၼ်ပေႃႈၼႆႉ တုၵ်ႉၶၶၢၼ်ၸႂ်လူင်ႁေၼႆ တိၵ်းတိၵ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၼႆႈႁေ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉထႅင်ႈဢိတ်းၶႃႈ။ ပလိၵ်ႈထႆး တီႉၺွပ်းလႆႈယႃႈမႃႉ ဢၼ်လၵ်ႉတေႃႉၶဝ်ႈမိူင်းထႆးထႅင်ႈ ၼပ်ႉလၢၼ်ႉမဵတ်ႉ ဝႃႈၼႆၶႃႈဢေႃႈ။ ၸဝ်ႈၼႃႈတီႈပလိၵ်ႈထႆးၶႃႈၼေႃႈ ဢွၵ်ႇတင်ႈလၢၼ်ႇၵူတ်ႇထတ်း တီႉၺွပ်းလႆႈယႃႈမႃႉ ဢၼ်လုၵ်ႉတီႈလႅၼ်လိၼ်တႆးထႆးသေၵေႃႈ ဢၼ်လၵ်ႉတေႃႉၶဝ်ႈတီႈဝဵင်းၵဵင်းမႂ်ႇ မိူင်းထႆးၼႆဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇထႆး ဢွၵ်ႇဝႆႉမိူဝ်ႈဝၼ်းထီႉ 26 လိူၼ်ထူၼ်ႈ 2 ပီ 2024 ၼၼ်ႉၶႃႈၼေႃႈ ၾၢႆႇတၢင်းပလိၵ်ႈထႆး လႆႈႁပ်ႉၶၢဝ်ႇ တေမီးလွင်ႈလၵ်ႉတေႃႉသူင်ႇယႃႈမဝ်းၵမ် တီႈလႅၼ်လိၼ်တႆးထႆး ၼႂ်းပိုၼ်ႉတီႈ ၼႂ်းဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ မိူင်းထႆးၼႆသေ ၸင်ႇဢွၵ်ႇတင်ႈလၢၼ်ႇပႂ်ႉၵူတ်ႇထတ်းလႄႈ ထူပ်းႁၼ်ၵႃးဢၼ်တၢင်ႇထူင်ၵေႃႇၸၢၼ်ႈ ပေႃးတဵမ်လင်ၵႃးသေ ၸင်ႇလႆႈႁႄႉၵိုတ်း ၶဝ်ႈၵူတ်ႇထတ်း ထူပ်းႁၼ်ယႃႈမႃႉ ဢၼ်သႂ်ႇမႃးတီႈၼႂ်းထူင်ၵေႃႇၸၢၼ်ႈ 46 ထူင် တင်းမူတ်း 7,920,000 မဵတ်ႉလႄႈ တီႉၺွပ်းလႆႈပႃးၵူၼ်းတေႃႉသူင်ႇ ၼိုင်ႈၵေႃႉ တင်းၾူၼ်းသွင်လုၵ်ႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈယႃႈမဝ်းၵမ်လႄႈ တင်းၵူၼ်းတေႃႉသူင်ႇ ဢၼ်တီႉၺွပ်းလႆႈၼႂ်းပွၵ်ႈၵမ်းၼႆႉ ၾၢႆႇတၢင်းၸဝ်ႈၼႃႈတီႈထႆးၶဝ် တေႁဵတ်းသၢင်ႈပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2024 ပူၼ်ႉမႃးၼၼ်ႉၵေႃႈ ၾၢႆႇတၢင်းသိုၵ်းထႆးလႆႈမီးလွင်ႈပိုတ်းယိုဝ်းၸွမ်း ၵူၼ်းဢဝ်ၵူၼ်းၵႃႉၶၢႆယႃႈမဝ်းၵမ် တီႈလႅၼ်လိၼ်တႆးထႆး ၼႂ်းၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မိူင်းထႆးသေ တီႉၺွပ်းလႆႈယႃႈမႃႉ 1,400,000 မဵတ်ႉ တင်းယႃႈဢၢႆႉ 25 ၵီႇလူဝ်ႇၵရၢမ်ႇ မိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈၼေႃႈ။ သေလႄႈၶႃႈ ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉႁဝ်းၶႃႈၼေႃႈ တီႈဢၼ်ပၼ်ႁႅင်းၶႃႈယူႇတီႈတၢင်း ၾဵတ်ႉသ်ပုၵ်ႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉၶၢဝ်ႇငၢဝ်းၶိုတ်းတၼ်းၵူႈမိူဝ်ႈဝၼ်း ႁူမ်ႈပႃးထိုင် လၢႆလၢႆလွင်ႈၼၼ်ႉၶႃႈၼေႃႈ ၵေႃႈၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉပႃး တီႈၼႂ်း ယူႇထုပ်ႉ သၢႆမွၵ်ႇႁွမ်သေၵမ်းၼႆၶႃႈ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၶႃႈ တေတၢင်ႇတီႈ ယူႇထုပ်ႉ ႁဵတ်းၸိူင်ႉၼႆၶႃႈဢေႃႈ ၼႃႈ။ ၶႃႈတေပၼ်လိင်ႉ ယူႇထုပ်ႉ ဝႆႉပႃးတီႈၼႂ်းၶွမ်းမႅၼ်ႉၼႆႉၶႃႈၼေႃႈ။ ၽႂ်လႂ်တီႈ ပႆႇလႆႈႁူႉ ပႆႇလႆႈတိတ်းတၢမ်း ၾေႃးလူဝ်း ယူႇထုပ်ႉ သၢႆမွၵ်ႇႁွမ်ပႃးၼႆၵေႃႈ ယိၼ်းလီႁူမ်ၸူမ်း မႃးႁပ်ႉတွၼ်ႈတိတ်းတၢမ်းလႆႈ တီႈၼႂ်း ယူႇထုပ်ႉ ၶႃႈ သၢႆမွၵ်ႇႁွမ်ၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။